သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ တီႈယူႇတၢင်းလႃႈသဵဝ်ႈဢႃႉၼႃႇ ၶဝ်ၵေႃႈႁွင်ႉၵူၼ်းမိူင်းၵႂႃႇၶိုၼ်ႈပၢင်ၵုမ် တႃႇတေဝႃႈ ႁႂ်ႈၵူၼ်းမိူင်းၼႆႉ ၵႂႃႇၼႄၵၢင်ၸႂ်ဝႃႈ ယႃႇႁႂ်ႈၶႄႇမႃးယုင်ႈၸွမ်းၼႂ်းမိူင်းမၢၼ်ႈၼႆဝႃႈၼေႃႈ။ ၶဝ်တေဢဝ်ၵူၼ်းမိူင်းပဵၼ်တူဝ်ယိူဝ်ႇမၼ်း ဢွၵ်ႇၼွၵ်ႈတႃႇတႅၼ်း။ ၼႆႉပဵၼ်ၽႅၼ်ၵၢၼ်ၶွင်ၵူဝ်းၵၢင်ႉ တႃႇတေၸႂ်ႉၵူၼ်းမိူင်းပဵၼ်ၶိူင်ႈမႆႉၶိူင်ႈမိုဝ်းၶဝ်။ ထႅင်ႈထႅင်ႈ ၸိုၼ်ႈၵူၼ်းမိူင်းမႃးၶုတ်းထၢၼ်ႇႁိၼ် ၵူၼ်းၶႄႇမႃးၶုတ်းထၢၼ်ႇႁိၼ်ၼႆႉ ၶဝ်ယိုဝ်းဝႆႉၼၼ်ႉၵေႃႈ ယဝ်ႉလၢႆလၢႆ ၵမ်းၼႆႉ ၶဝ်တေမႃးၸႂ်ႉၵူၼ်းမိူင်းႁႂ်ႈၼၼ်ႉၼႃႇ။ ၵမ်းၼႆႉ ၶဝ်ၵူဝ်မၢၼ်ႈ ၵူဝ်မၢၼ်ႈၼႆႉ မၼ်းမီးဝၢင်းၽႅၼ်ၶိုၼ်း တႃႇတေဢဝ်ၶိုၼ်းၸဵင်ႇၸဵင်ႇ ၶဝ်တင်ႈဝႆႉ ၶဝ်တင်ႈဝႆႉ ၶဝ်တင်ႈပီသွင်ပီၼႆႉ ၶဝ်တေဢၢၼ်းယိုတ်းၶိုၼ်းမူတ်းၼႆမၼ်းၼေႃႈ။ ပေႃးဝႃႈၶဝ်သင်ႇတူၼ်းရတ်ႉသျႃးၼႆႉ တေသင်ႇသူင်ႇမႃးပၼ်တႃႇ တႃႇၶဝ်တင်ႈပီၼႆႉ တေႁဵတ်းဢွၵ်ႇၶၢႆပၼ်မႃးၼႆႉ 1500 လမ်းၼႆဝႃႈၼႃႇ။ ၸႂ်ႈ မၼ်းတေႁဵတ်းၶႃႈၼႃႇ 1500 လမ်းၼႆႉ။ တူဝ်ၼႆႉ တေၶဝ်မႃး 300 တေသူင်ႇမႃးၵမ်းဢိတ်းၵမ်းဢိတ်း။ တႃႇတေ တေႃႈလဵဝ် ပလွင်ၵေႃႈ တၢႆၶႂ်ႈဝႃႈ ဝၢၼ်ႈတွင်ႇၶမ်းၼႆႉၵေႃႈ လႆႈယုၵ်ႉတပ်ႉၶဝ်ၶိုၼ်း ယုၵ်ႉတပ်ႉပၼ်သိုၵ်းမၢၼ်ႈၶိုၼ်း ဝၢၼ်ႈတွင်ႇၶမ်းၼႆႉၵေႃႈ လႆႈထွႆပၼ်ၶိုၼ်းဢေႃႈ။ ၵမ်းၼႆႉ ပလွင်ၼႆႉၵေႃႈ ပေႃးမီးၽႂ်ၶႂ်ႈၸွႆႈၶဝ်ၵေႃႈ ပေႃးဝႃႈႁဵတ်းဢၼ်ၼႆႉ ၵႃႈပူၼ်ႉမႃးၼႆႉ ၶဝ်ၵေႃႈႁူႉၵုမ်ႇၵူၼ်း ပလွင်ၼႆႉ သိုၵ်းပလွင်ၶဝ်ၼႆႉၼႃႇ မိူၼ်တင်းပိူၼ်ႈယၢမ်ႈၸွႆႈၶဝ်မႃးၼႆႉ ယၢင်ႇသိုၵ်းၶူဝ်းၶဵဝ်ၵေႃႈ ယၢမ်ႈၸွႆႈၶဝ်မႃး။ ၵမ်းလိုၼ်းမႃးၵေႃႈ ၶႂ်ႈႁႃတၢင်းၽိတ်းၶူဝ်းၶဵဝ် သိုၵ်းတႆး SSPP ဝၢၼ်ႈႁႆး ႁဵမ်ၵႃႈ ၵမ်းၼႆႉ ၶၢင်ၵေႃႈ ယၢမ်ႈၸွႆႈၵၼ်တိုၵ်းမႃး တင်းၵဝ်ႈၵၢင်ႉၸိူဝ်းၼႆႉ ႁဵၼ်းမႃးၼႆႉ ၶႂ်ႈၶႅၼ်ႇၵၼ်ၶိုၼ်း ၶႂ်ႈၽိတ်းၵၼ်ၶိုၼ်း ၵေႃႈၸိူင်ႉၼၼ်လႄႈ တူၺ်းဢဝ်ၵၼ်ၼႆၶႃႈ။ တပ်ႉသိုၵ်း ၸုမ်း TNLA ပလွင် ၵူၼ်းႁဝ်းၼႆႉ ႁဝ်းပႆႇပူၼ်ႉတိုဝ်း ႁဝ်းယႃႇၼႅတ်ႈၶီႇထၢင်ႇ ၶဝ်ၼႆႉ တႄႉႁႃလႆႈမႃးဢီႈဝႃႈလႆႈ ၵမ်းမႃးယႃႉလိၵ်ႈတႆးဝႃႈ ယႃႉပၢႆႉတႆးဝႃႈ တၢင်းၶဝ်ႈဝၢၼ်ႈၶဝ်ႈဝဵင်းၼႆႉ ၶဝ်ဢမ်ႇသၢင်ႈၵိၼ်သိုၵ်း SSPP ၶဝ်လူး။ တေႃႈလဵဝ်ၼႆႉၼႃႇ ၶဝ်ဢမ်ႇသၢင်ႈၵိၼ် ၶၢင်ၶဝ်ၵေႃႈ မႃးလိုပ်ႈတပ်ႉၶၢင်ဝႃႈ သၢမ်သီႇတပ်ႉၸိူဝ်းၼႆႉ သီႇႁႃႈႁူၵ်းတပ်ႉ ၶဝ်ဢွၵ်ႇပဵၼ်သဵင်ႈသဵင်ႈ။ ဢၼ်ၼႆႉပဵၼ်တၢင်းႁၢၼ်ၶဝ် ၶဝ်ၵေႃႈဝႃႈ ၵူၺ်းၵႃႈဝႃႈ ၵၢၼ်တီႈႁဝ်းဢမ်ႇလႆႈဢုပ်ႉပိူင်ႇတႄႉတႄႉ ႁဝ်းဢမ်ႇလႆႈပဵၼ်ယႂ်ႇတႄႉတႄႉ ၼႂ်းမိူင်းၵူၼ်းၼႆႉ ၼႂ်းမိူင်းသင်ၵေႃႈယဝ်ႉ သူၵေႃႈၼႂ်းမိူင်း သူဢုပ်ႉလႆႈၵေႃႈ သူလႆႈၸႂ်ႉငိုၼ်းမၢၼ်ႈငိုၼ်းၼၼ်ႉ ပိူၼ်ႈဢမ်ႇမၵ်းမၼ်ႈပဵၼ်ဝဵင်း ပဵၼ်မိူင်းသင်သူ သူလႆႈတင်ႈၶိူင်ႈၶေႃသူ မၼ်းပဵၼ်ၵႂၢမ်းလႆႈၶႃႈ။ ပေႃးမိူင်းၼွၵ်ႈမိူင်း ပိူၼ်ႈယွမ်းႁပ်ႉလႆႈ လၢႆးႁဵတ်းသူတူၺ်း ပေႃးသူဝႃႈ ၸႅၵ်ႇၽႄၸၢဝ်းၶိူဝ်းယဝ်ႉၼႃႇ လၢႆးႁဵတ်းပလွင်ၶဝ်ၼႆႉၼႃႇ ဝၼ်းမိူဝ်ႈၼႆႉ ၶဝ်ဝႃႈ ၸႅၵ်ႇၽႄၸၢဝ်းၶိူဝ်း သမ်ႉပေႃးၶႂ်ႈဢဝ်ပႅပ်ႇဝႃႈ ၶႂ်ႈႁဵတ်းၸိူင်ႉဝႃႈ ၸုမ်းသူၼႆႉၵႂႃႇၼႃႇ လိၵ်ႈတႆးၵေႃႈ ႁႂ်ႈယႃႉပႅတ်ႈလႄႈ ၶႂ်ႈသွၼ်လိၵ်ႈ ပလွင်ၶဝ်ဝႃႈ ႁႂ်ႈပဵၼ်ၸိူင်ႉၼႆ ႁူင်းႁဵၼ်းၼႆႉၵေႃႈ ယႃႉပႅတ်ႈလႄႈၼႆ ႁဵတ်းၼႆ လၢႆးႁဵတ်းၸိူင်ႉၼႆၼႆႉ ၶဝ်ႁွင်ႉလၢႆးႁဵတ်း မႅၼ်ႈႁႅၼ်ႇၼႃႇ ပေႃးၵမ်းၼႆႉ မႅၼ်ႈႁႅၼ်ႇၼႃႇ ၶဝ်ဝႃႈ ၵဝ်ၵႄႈၵဝ်ႁၢႆႉၼႃႇ ၵဝ်ၼႆႉၼႃႇ ၵူၼ်း ပေႃးဢၼ်တႄႉတႄႉမႃးၼႆႉ ၵမ်းလိုၼ်းမႃးၼႆႉၵေႃႈ မၼ်းၵေႃႈၸၢင်ႈ မၼ်းပဵၼ်ၵႃႈလႂ်ၶႃႈ။ တႃႇတေဝႃႈ သူတီႈတင်ႈမိူင်း ပေႃးသေဢၢၼ်းၸႂ်ႉဢေႃႈ လၢႆးၵျၢမ်းၼႆလႄႈတိုၵ်း လၢႆးသင်ၵေႃႈယဝ်ႉ လၢႆးၵျၢမ်းၼႆတိုၵ်းၵေႃႈလႆႈ ၵူၺ်းၵႃႈဝႃႈ ၸၢဝ်းၶိူဝ်းၼႆႉ မၼ်းယူႇၸွမ်းၵၼ်မႃး တႄႇမိူဝ်ႈၸဝ်ႉၵေႃႈ တပ်ႉပလွင်ၶဝ် တင်းတႆးတင်း မၼ်းယူႇၸွမ်းမႃး ပႆႇၵႃႈလဵဝ် သူမႃး ယႃႇလိၵ်ႈတႆးလႄႈ ၸွမ်ပိဝ်တႆး ၸွမ်တႆး ယႃႇႁႂ်ႈမီးၼႂ်းဝၢၼ်ႈၼႂ်းဝဵင်း ၸိူဝ်းၼႆႉတႄႉ မၼ်းႁဵတ်းၵႂၢမ်းလႆႈၶႃႈ။ ႁဵတ်းလႄႈဝႃႈၼၼ်ၼႆ သူၵေႃႈယူႇၼႂ်းမိူင်းတႆးမႃးၼေႃႈ။ ၵေႃႈၸင်ႇလႆႈၽၢၵ်ႇထိုင်ၸုမ်းပလွင်ဢိတ်းၼိုင်ႈ လွင်ႈၼႆႉ ဝႃႈယႃႇပေမႅၼ်ႈႁႅၼ်ႇ ယႃႇပေႁၢင်ႈယႂ်ႇတူဝ်ၵဝ်ႇ ၵႄႈၵႄႈၶႅၼ်ႇၶႅၼ်ႇၼႃႇ။ ၵမ်းလိုၼ်းမႃးၵေႃႈ ဢူဝ်ႈ မၼ်းမီးၽႂ်ၶႂ်ႈၵေႃႉသူဝႆႉၵွၼ်ႇ လၢၼ်ႉသူႁဵတ်းၼၼ်ႉ ယႃႇဝူၼ်ႉဝႃႈ တူဝ်ၵဝ်ႇၵႄႈၵႄႈၶႅၼ်ႇၶႅၼ်ႇ ပႆႇပူၼ်ႉတိုဝ်း ယႃႇပေၼႅတ်ႈၵိတ်းႁၢင်ႈ ယႃႇထၢင်ႇဝႃႈ ၵဝ်တိုၵ်းလႆႈၵႃႈၼႃႈလၢၼ်ႇလႄႈ ဝဵင်းၵေႃႈလႆႈယွၼ်း ဢုပ်ႉၵႂႃႇႁင်းၶေႃၶေႃ ၼႆႉယွၼ်းတီႈမၢၼ်ႈ ယွၼ်းမႃးပီယၢဝ်းၶၢဝ်းႁိုင်ဢႃႈ ၵူၼ်းတႆးၼႆႉ ပေႃးမၼ်းလႆ မၼ်းလႆဢဝ်ဢႃႈ။ ဢၼ်တိုၵ်းဢဝ် တိုၵ်းဢဝ်တေႃႇတႃႇလီဢႃႈ ပေႃးတိုၵ်းဢဝ် တိုၵ်းႁိုင်ထိုင်တီႈ ၵၢၼ်တီႈသူတိုၵ်းဢႃႈ သူဢုပ်ႉဝႆႉဝဵင်းသူၵႃႈၼၼ်ႉ မၼ်းၵေႃႈလႆႈ သူတေၵိုတ်းမၼ်းၵိုတ်းလႆႈၶႃႈ မၼ်းပၼ်လႆႈၶႃႈ။ ပေႃးတူၺ်းလႄႈ ယုမ်ႇၵေႃႈ ၶၢဝ်းယၢဝ်း ၽၢၵ်ႇထိုင်ၸုမ်းသူဢိတ်းၼိုင်ႈ။ ပီႈၼွင်ႉတႆးၵေႃႈၼၼ်ႉၼႃႇ ဝၼ်းမိူဝ်ႈၼႆႉ ယဵၼ်သီႇသီႇ သိုၵ်းၶူဝ်းၶဵဝ်ၵေႃႈ ၼႃႈတီႈသူယၢမ်ႈဢုပ်ႉပိူင်ႇၸိူဝ်းၼၼ်ႉ သူၵႂႃႇႁႃၶိုၼ်းလႄႈ ဢၼ်သူယၢမ်ႈလၢတ်ႈဝႆႉၵႂၢမ်းၸိူဝ်းၼၼ်ႉၼႃႇၵေႃႈ ၽၢၵ်ႇထိုင်ၸုမ်းသူဢိတ်းၼိုင်ႈ။ ဝၼ်းမိူဝ်ႈၼႆႉ ယဵၼ်သီႇသီႇၼႆႉ ဢၼ်တေထူဝ်းမႃးပွတ်းၸၢၼ်းၼႆႉ ၵမ်းတေထူဝ်းမႃးၼႃႈလင်ၶိူဝ်းၶူဝ်းလၢႆးၵဝ်ႇၼႆႉၵေႃႈ ႁိုင်ႁိုင် ၸွမ်းလီလီ မိူၼ်ၼၼ် ၶႂ်ႈမၼ်းပဵၼ်ၸိူင်ႉၼႆဢႃႈ ႁႂ်ႈတႆးပေႃးလႆႈတိုၵ်းၵၼ်ထႅင်ႈ ၵူၼ်းမိူင်းႁဝ်းတုၵ်ႉၶမႃး ပီယၢဝ်းၶၢဝ်းႁိုင် ၽူႈမုၵ်ႉၵေႃႈ ယၢင်ႇငူဝ်းႁဝ်း တုၵ်ႉၶမႃး ပီယၢဝ်းၶၢဝ်းႁိုင် ယႃႇႁႂ်ႈမၼ်းပဵၼ်ၸိူင်ႉၼႆ ပေႃးၸိူင်ႉၼၼ် ၽၢၵ်ႇထိုင် ၵူၼ်းၶိူဝ်းတႆး ၸုမ်းသိုၵ်းတႆးၼိုင်ႈ တင်းသွင်ၸုမ်းဢႃႈ ပေႃးႁူမ်ႈငူဝ်ႈႁူမ်ႈၵၼ်လႄႈ တူဝ်လႂ်သူတေပႂ်ႉမိူဝ်ႈလႂ်။ ထႅင်ႈဢိတ်းၼႆႉ တေဢမ်ႇၵိုတ်းၽႂ် တေၵိုတ်းတီႈၸုမ်းဢႃႈ ၵၢၼ်ႁဝ်းႁူမ်ႈၵၼ်ၼႆႉၵေႃႈ ပေႃးမၼ်းႁူမ်ႈလႆႈၼႃႇ မႃႇၼႃႉၵေႃႈ ထုၵ်ႇယွမ်းၵေႃႈ ယွမ်းလူင်းၶွင်ၵူၼ်းလူင်တႆး ယႃႇပေၽႅၼ်သုင်ၼႃႇ။ ႁဵတ်းႁႂ်ႈၵူၼ်းမိူင်းတႆးႁဝ်း တုၵ်ႉၶမႃး ပီယၢဝ်းၶၢဝ်းႁိုင် ပေႃးသူႁဵတ်းလႆႈၵေႃႈ ပေႃးသူဝႃႈ ဢမ်ႇဢၢၼ်းႁူမ်ႈၵၼ်လႆႈၼႆၵေႃႈ ၽၢၵ်ႇထိုင်ၵူၼ်းမိူင်းတႆးဝႃႈ ၸုမ်းလႂ်ႁဵတ်းလီဢမ်ႇလီၵေႃႈ လူဝ်ႇၶျႃႉပႅတ်ႈၸုမ်းၼၼ်ႉၼႃႇ။ ဝၼ်းမိူဝ်ႈၼႆႉ ၽၢၵ်ႇၼႆႉၶႃႈ မႂ်ႇသုင်ၶႃႈ။ ၵူၼ်းမိူင်းတႆးႁဝ်း တုၵ်ႉၶမႃး ပီယၢဝ်းၶၢဝ်းႁိုင်ဢႃႈ ယွၼ်ႉသိုၵ်းယွၼ်ႉသိူဝ်ၼႆႉ ယွမ်းဝႆႉပေႃး ဢၢႆႈတႃႇၺူဝ်ႉၺူဝ်ႉမႃး ၵမ်ႈၸုမ်းၺူဝ်ႉၺူဝ်ႉမႃး လီလီ။